မႂ်ႇသုင် ပီႈၼွင်ႉ ၽူႈပၼ်ႁႅင်း တႆးထီႇဝီႇ ဢွၼ်ႇလၢႆးႁဝ်းၶဝ် တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ႁူပ်ႉထူပ်းတင်း လၢႆးၵၢၼ်ၶၢဝ်ႇ ၶွပ်ႈႁွပ်ႈဝၼ်း ပႃႈၼၢင်းဢၢၼ်ႇၶၢဝ်ႇ ဝၼ်းၼႆႉၶႃႈ။ ၼႂ်းၶၢဝ်ႇတွၼ်ႈၼႆႉၵေႃႈ တေမီးၶၢဝ်ႇဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈၼႆႉ မီးသင်ၵႂႃႇလၢႆလၢႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းၵေႃႈ မႃးထွမ်ႇတူၺ်းၶၢဝ်ႇ မိူင်းတႆးပွတ်းႁွင်ႇ တီႈၼႂ်းဝဵင်းလႃႈသဵဝ်ႈ ၵူၼ်းၸူၼ်လိူင်ႇၼမ် ဝႃႈၼႆၶႃႈ။ ပူၼ်ႉမႃး ဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ယၢမ်းႁူဝ်ၶမ်ႈၼႆႉ မီးၽူႈလၵ်ႉၸုမ်းၼိုင်ႈ ဢဵၼ်းဢၢၼ်းမႃးလၵ်ႉဢဝ်လူတ်ႉၶိူင်ႈ တီႈႁိူၼ်းပိူၼ်ႈ ၼႂ်းႁိူၼ်းလင်ၼိုင်ႈ ဢၼ်မီးၼႂ်းပွၵ်ႉ 1 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ။ ၸုမ်းၵူၼ်းလၵ်ႉၼႆႉတႄႉၵေႃႈ ႁဵတ်းၵၢၼ်ၸွမ်းၵၼ်ပဵၼ်ၸုမ်းသေတႃႉ ဢၼ်ၵူၼ်းမိူင်းၽွမ်ႉၵၼ်ႁေ ၺွပ်းလႆႈတႄႉၵေႃႈ မီးၵေႃႉလဵဝ်ၵူၺ်း ဝႃႈၼႆၶႃႈ။ ဝဵင်းလႃႈသဵဝ်ႈၼႆႉ ယၢမ်းလဵဝ် ၵူၼ်းလၵ်ႉ ၵူၼ်းၸူၼ် ၵူၼ်းလိူင်ႇ ၵူၼ်းႁၢႆႉ လိူင်ႇၼမ်တႄႉတႄႉ။ ၵူၼ်းလၵ်ႉၵေႃႉၼႆႉတႄႉၵေႃႈ ၵူၼ်းပိုၼ်ႉတီႈၶဝ် ၺွပ်းလႆႈသေၵေႃႈ ဢဝ်တူဝ်မၼ်း မွပ်ႈဢၢပ်ႈပၼ်ၵႂႃႇတီႈႁူင်းပလိၵ်ႈဝဵင်းလႃႈသဵဝ်ႈယဝ်ႉ ႁႂ်ႈၸတ်းၵၢၼ်ၵႂႃႇထႅင်ႈ ဝႃႈၼႆၶႃႈ။ ဝဵင်းလႃႈသဵဝ်ႈၼႆႉ ၸဵမ်မိူဝ်ႈပူၼ်ႉမႃး ဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ပူၼ်ႉမႃးၼၼ်ႉၵေႃႈ မီးၽူႈၸၢႆးၵေႃႉၼိုင်ႈ ၵႂႃႇထုတ်ႇဢဝ်ငိုၼ်းၵႃႈပိၼ်ႇသိၼ်ႇမၼ်းသေ ပွၵ်ႈမႃးႁိူၼ်းၼႆၶႃႈ။ ၽွင်းယၢမ်းပွၵ်ႈမႃးႁိူၼ်းၼႆႉၵေႃႈ မႃးထူပ်းၺႃး ၸူၼ်ၸွမ်းတၢင်းသေ လႆႈလူႉသုမ်းၵႂႃႇငိုၼ်း 40 သႅၼ် ဢၼ်ၵႂႃႇထုတ်ႇမႃးတီႈယေးငိုၼ်းၼႆၶႃႈ။ လွင်ႈတၢင်းဢၼ်ၼႆႉတႄႉၵေႃႈ ပဵၼ်ၵႂႃႇ မိူဝ်ႈပူၼ်ႉမႃးၼၼ်ႉသေ ပဵၼ်ၵႂႃႇတီႈႁိမ်းၼိူဝ်သဵၼ်ႈတၢင်း ဢၼ်မီးႁိမ်းသဵၼ်ႈတၢင်းလဵပ်ႈဝဵင်း ပၢင်ႁိူဝ်းဝိၼ် ဝဵင်းလႃႈသဵဝ်ႈၼၼ်ႉၼႆၶႃႈၼေႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ပူၼ်ႉမႃးၼၼ်ႉၵေႃႈ တီႈၼႂ်းပွၵ်ႉ 7 ဝဵင်းလႃႈသဵဝ်ႈ မီးၵူၼ်းလၵ်ႉ ဢဵၼ်းမႃးလၵ်ႉဢဝ်လူတ်ႉၵႃးတီႈႁိူၼ်းပိူၼ်ႈသေ ၸဝ်ႈၶွင်ႁိူၼ်းမၼ်း တီႉၺွပ်းလႆႈၵႂႃႇ ဝႃႈၼႆၶႃႈၼႃႇ။ ယၢမ်းလဵဝ်တႄႉၵေႃႈ ၺွပ်းလႆႈတင်းသဵင်ႈတင်းမူတ်းသေ မွပ်ႈဢၢပ်ႈပၼ်ၵႂႃႇတီႈ ပလိၵ်ႈႁၢၼ် ဝဵင်းလႃႈသဵဝ်ႈၵႂႃႇယဝ်ႉၼႆၶႃႈ။ ၼႆႉတႄႉၵေႃႈ သိုဝ်ႇၶၢဝ်ႇမႄႈၶွင် တႅမ်ႈဝႆႉၼင်ႇၼႆၶႃႈ။ သိုပ်ႇသေၼႆႉ ႁူဝ်ၶေႃႈၶၢဝ်ႇထီႉသွင် ႁဝ်းၶႃႈမႃးထွမ်ႇတူၺ်းၶၢဝ်ႇဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းၼႆၶႃႈ။ ၵူၼ်းမိူင်းၺႃးမႃယွင်ႈဝႃႉ ၶူပ်းမီးၵႂႃႇ 20 ပၢႆဢေႃႈၼႆၶႃႈ။ မိူဝ်ႈဝူင်ႈပူၼ်ႉမႃးၼႆႉၼႆၶႃႈ ပီႈၼွင်ႉဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းၶဝ် ထူပ်းၽေးၺႃးမႃယွင်ႈဝႃႉ ၶူပ်းၵႂႃႇတင်းၼမ်။ ၶၢဝ်းတၢင်းဝူင်ႈလဵဝ်ၵူၺ်း ၵူၼ်းမိူင်း 20 ပၢႆ ၺႃးမႃယွင်ႈၶူပ်း။ ၽွင်းၼႆႉပဵၼ်ၶၢဝ်းၽုၺ်ႇႁူင်းႁဵၼ်းလႄႈ ပေႃႈမႄႈလုၵ်ႈႁဵၼ်းၼႆႉၵေႃႈ ဢွၼ်ၵၼ်မႆႈၸႂ်တႃႇလုၵ်ႈလၢင်းတူဝ်ၸဝ်ႈၵဝ်ႇ ဝႃႈၼႆၶႃႈ။ မႃယွင်ႈဝႃႉၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈမီးတူဝ်လဵဝ် မီးပဵၼ်ၽုင် မီးပဵၼ်လၢႆတူဝ်ၼႆၶႃႈၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ဢမ်ႇလႆႈမီးၼမ် ဢမ်ႇလႆႈမီးလိူင်ႇၸိူင်ႉၼႆၼႆၶႃႈ။ ထၢင်ႇတႄႉၵေႃႈ တေပဵၼ်ၵွပ်ႈၶဝ်ၼင်ႇၵၼ် ၶူပ်းၵၼ်သေၵေႃႈ ၸပ်းတၢင်းပဵၼ် ၽႄႈလၢမ်းတိတ်းၵၼ်မႃးၼႆၶႃႈ။ မႃဢၼ်ဢမ်ႇယၢမ်ႈၶူပ်းၵူၼ်းမိူင်းဢွၼ်တၢင်းၸိူဝ်းၼၼ်ႉၵေႃႈ ယၢမ်းတေႃႈလဵဝ်ၼႆႉ မေႃၶူပ်းမႃးၼႆၶႃႈၼႃႇ။ ၵမ်ႈၽွင်ႈၼႆႉ ထိုင်တီႈလႆႈၶိုၼ်ႈႁူင်းယႃ ၸဝ်ႈၸၢမ်ႇထုၼ်း ယွၼ်ႉမႃၶူပ်းသေ လႆႈမၢတ်ႇၸဵပ်းႁၢဝ်ႈႁႅင်းၼႆၶႃႈၼေႃႈ။ ဢၼ်ၶႂ်ႈပၼ်ၾၢင်ႉထိုင် ပီႈၼွင်ႉၵူၼ်းမိူင်းပိုၼ်ႉတီႈၶဝ်တႄႉၵေႃႈ သင်ၸိူဝ်ႉဝႃႈ ၺႃးမႃၶူပ်း မႅဝ်းၶူပ်းၸိူဝ်းၼႆႉ ယႃႇပေလိုမ်း ၵႂႃႇသမ်ႉယႃႁႄႉၵင်ႈတၢင်းပဵၼ်ဝႆႉလူင်ႈၼႃႈၼႆၶႃႈ။ ၸိူဝ်းမႅင်းဝၢႆးရတ်ႉမၼ်းၸိူဝ်းၼႆႉ သင်ၸိူဝ်ႉဝႃႈ မၼ်းလႆႈတိတ်းၸပ်းမႃးၼႆ မၼ်းႁၢဝ်ႈႁႅင်းတႄႉတႄႉၼႆၶႃႈၼေႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇမႄႈၶွင် တႅမ်ႈဝႆႉၵူၺ်းၼင်ႇၵဝ်ႇၶႃႈၼေႃႈ။ သိုပ်ႇသေၵေႃႈ မႃးထွမ်ႇတူၺ်းထႅင်ႈၶၢဝ်ႇၼွၵ်ႈမိူင်းႁူဝ်ၼႆႉၶႃႈ။ လွႆၵုၼ်ႇတီႈမိူင်းၶႄႇၼၼ်ႉ မီးၵူၼ်းႁၢႆလၢႆ 30 ပၢႆၼႆၶႃႈ။ မိူဝ်ႈဝႃးၼႆႉ ၼႂ်းမိူင်းတႆးႁဝ်းၶႃႈ လၢႆလၢႆတီႈၼႆႉၵေႃႈ တေလႆႈႁပ်ႉႁူႉထိုင်ႁႅင်းဢိင်ႇသၼ်ႇၵႂႃႇ လၢႆတီႈလၢႆတၢင်းၼႆၶႃႈ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၼႂ် 9 မူင်းပၢႆ 10 မိတ်ႉ ဝၼ်းမိူဝ်ႈဝႃးၼႆႉ တီႈဝဵင်းၶျူင်ၶျိင်ႇ မိူင်းၶႄႇ ၸိုင်ႈ မၼ်းမီးယူႇ ၸဵင်ႇၸၢၼ်းပွတ်း တေလႆႈဝႃႈ ၸဵင်ႇၸၢၼ်းပွတ်းတူတ်း ယွၼ်းၼွမ်းၶႃႈ။ တီႈဝဵင်းၶျူင်ၶျိင်ႇ မိူင်းၶႄႇ ဢၼ်မီးၸဵင်ႇၸၢၼ်းဝၼ်းတူၵ်း ဝဵင်းမိူင်း တီႈမိူင်းၶႄႇၼၼ်ႉၼႆၶႃႈၼေႃႈ မီးလွႆလူင်ၵုၼ်ႇလူင်းမႃး တူၵ်းသႂ်ႇၵူၼ်းမိူင်းၼႆၶႃႈ။ ႁဵတ်းႁႂ်ႈမီးၵူၼ်းလၢႆသိပ်းၵေႃႉ ထူပ်းၽေးၵႂႃႇၼႆၶႃႈၼေႃႈ။ ၸုမ်းၸွႆႈထႅမ်ၶဝ် ႁူဝ်ပၢၵ်ႇၵေႃႉမၼ်းၼႆႉၵေႃႈ ၶဝ်ႈမိူဝ်းၸွႆႈထႅမ်ၼႆၶႃႈ။ ၼႂ်းၵႃႈဢၼ်ၸွႆႈဢွၵ်ႇမႃးလႆႈၵူၼ်း 18 ၵေႃႉၼၼ်ႉၼႆၶႃႈ ဢၼ်လႆႈလူႉတၢႆၵႂႃႇယဝ်ႉ ပႅတ်ႇၵေႃႉ ယွၼ်ႉပိူဝ်ႈလႆႈႁပ်ႉတၢင်းမၢတ်ႇၸဵပ်းတင်းၼမ်ၼႆၶႃႈ။ ဢၼ်တိုၵ်ႉႁၢႆလၢႆယူႇၼႂ်းၵႄႈၵွင်လိၼ် ထူမ်ႈၺႃးႁိူၼ်းယေးၸိူဝ်းၼၼ်ႉၼႆၵေႃႈ ယင်းတိုၵ်ႉမီးယူႇ 34 ၵေႃႉၼႆၶႃႈ။ ၼၼ်ႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ AFP ၶဝ်တႅမ်ႈဝႆႉၼင်ႇၼႆ။ ၶၢဝ်ႇထူၼ်ႈသီႇ ဝၼ်းမိူဝ်ႈၼႆႉၶႃႈ ၸူၼ်လၵ်ႉၶဝ်ႈႁိူၼ်းတီႈဝဵင်းႁူဝ်ပူင်း ပႃးၵႂႃႇမွၵ်ႈ 80 သႅၼ်ၼႆၶႃႈ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၼႂ်မိူဝ်ႈဝႃးၼႆႉ ၽွင်းၸဝ်ႈႁိူၼ်းၵႂႃႇၶၢႆၵၢတ်ႇၼႆၶႃႈၼေႃႈ။ ဢိင်ၼိူဝ်ၶၢဝ်းယၢမ်းၼၼ်ႉသေ ၽူႈလၵ်ႉၼႆႉၼႆၶႃႈ လႆႈလၵ်ႉၶဝ်ႈႁိူၼ်းလင်ၼိုင်ႈ တီႈဝဵင်းႁူဝ်ပူင်း မိူင်းတႆးပွတ်းၸၢၼ်းၼႆၶႃႈ။ ၽွင်းယၢမ်း 9 မူင်းၶိုင်ႈ ၵၢင်ၼႂ်ၼႆႉ ၽွင်းၸဝ်ႈႁိူၼ်းပွၵ်ႈမႃးၶိုၼ်းႁိူၼ်းၼၼ်ႉ ၽူႈလၵ်ႉၼႆႉၵေႃႈ လႆႈငိၼ်းသဵင်ႁေၵေႃႈ လၵ်ႉဝႅၼ်ၵျွၵ်ႉၶၢမ်ႈႁူဝ်ႉႁေၵေႃႈ လႅၼ်ႈပၢႆႈၵႂႃႇၼႆၶႃႈ။ ၽိူဝ်ႇၸဝ်ႈႁိူၼ်း မိူဝ်းၸႅတ်ႈထတ်းတူၺ်း ၶူဝ်းၶွင်ၼႂ်းႁိူၼ်းၼႂ်းယေးမၼ်းၼႆၵေႃႈ လႆႈႁၼ်ဢဝ်ၵႂႃႇ ၶူဝ်းၶွင်ငိုၼ်းၶမ်း ဢၼ်ၵိုင်ႇၵႃႈၶၼ် မီးယူႇမွၵ်ႈ 80 သႅၼ်ပၢႆၼႆႉၼႆၶႃႈၼေႃႈ။ ၼႆႉၵေႃႈ သိုဝ်ႇၶၢဝ်ႇၵမ်ႇပေႃးၸႃး တႆးၼိဝ်းသ် တႅမ်ႈဝႆႉၼင်ႇၼႆၶႃႈ။ ယွၼ်းၾၢင်ႉပၼ်ထိုင်ပီႈၼွင်ႉၵူၼ်းမိူင်းႁဝ်းၶဝ်ၼႆၶႃႈၼႃႇ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽေးထႅင်ႈဢၼ်ၼိုင်ႈၼႆၶႃႈ။ ၸဝ်ႈႁိူၼ်းၼႆႉ ယွၼ်ႉပိူဝ်ႈဢမ်ႇလႆႈလွၵ်ႉသေႃးႁိူၼ်းလီလီၼႆၶႃႈၼႃႇ တေႃႇတႄႉလၼ်ႇၵၢင်ႉမၼ်းဢိတ်းၼိုင်ႈၼႆၵေႃႈ ၵႂႃႇၵူၺ်းၼႆၶႃႈၼေႃႈ။ မၼ်းႁူမ်ႇလူမ်ႈမိူၼ်မိူၼ်တၢင်းဢဝ်ၼႆၶႃႈ။ လွင်ႈမဝ်မၢင်ႁဝ်းၶႃႈ ဢိတ်းဢီႈၼႆႉၵေႃႈ တေလႆႈၾၢင်ႉၵၼ်ၵူႈတီႈၵူႈတၢင်းၼႆၶႃႈ။ သိုပ်ႇသေၵေႃႈ မႃးထွမ်ႇတူၺ်းထႅင်ႈၶၢဝ်ႇလၢၵ်ႇလၢႆးႁူဝ်ၼႆၶႃႈ။ ၶွၵ်ႈၶင်တီႈဝဵင်းၵဵင်းတုင် မီးလွင်ႈပိုတ်းယိုဝ်းၵၼ်ၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၶမ်ႈ မွၵ်ႈ 7 မူင်းၼႆႉ လႆႈငိၼ်းသဵင်မေႃးမႄးဢူၼ်ဢၢၼ် လႄႈ ၽူႈမီးပုၼ်ႈၽွၼ်း ဢၼ်တူၵ်းပုၼ်ႈၽွၼ်းယူႇတီႈၶွၵ်ႈၶင် ဝဵင်းၵဵင်းတုင် မိူင်းတႆးပွတ်းဢွၵ်ႇ ၸင်ႇလႆႈၵႂႃႇၸႅတ်ႈတူၺ်းၼႆၶႃႈ။ လႆႈႁၼ်ဝႃႈ ၶႄႇဢၼ်ယူႇၼႂ်းၶွၵ်ႈၸိူဝ်းၼႆႉ ႁွင်ႉသႅၼ်ႇႁွင်ႉပဝ်ႇသေ ၶတ်းၸႂ်ယႃႉၽၵ်းတူဝႄႈဢဵၼ်းဢွၵ်ႇပၢႆႈၵႂႃႇ။ ၵူၼ်းပႂ်ႉႁူမ်ႇလူမ်ႈၶဝ်ၼႆႉၵေႃႈ ဢမ်ႇထိင်းလႆႈယဝ်ႉလႄႈ ၸင်ႇလႆႈဢဝ်ၵွင်ႈယိုဝ်းသႂ်ႇၼႂ်းၶွၵ်ႈၼႆၶႃႈ။ ယွၼ်ႉပိူဝ်ႈလႆႈယိုဝ်းၵွင်ႈသႂ်ႇလႄႈ မီးၵူၼ်းမၢတ်ႇၸဵပ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း ပႅတ်ႇၵေႃႉၼႆၶႃႈၼေႃႈ။ ၼႂ်းၵႃႈပႅတ်ႇၵေႃႉၼၼ်ႉၼႆၶႃႈ ဢဝ်ၵႂႃႇသူင်ႇယူတ်းယႃတူဝ်တီႈႁူင်းယႃလူင်ဝဵင်းၵဵင်းတုင်ၼႃႇ မၢတ်ႇၸဵပ်းႁၢဝ်ႈႁႅင်းၼႃႇလႄႈ တၢင်ႇၵေႃႉၼိုင်ႈၼႆႉ လႆႈလူႉသဵင်ႈသၢႆၸႂ်ၵႂႃႇတီႈႁူင်းယႃၼႆၶႃႈ။ ၶႄႇၸိူဝ်းၼႆႉၵေႃႈ ပဵၼ်ၶႄႇၸႃးၽႅၼ်ႉ ဢၼ်တိၵ်ႉယွပ်းမႃးလႆႈတီႈဝဵင်းတႃႈၶီႈလဵၵ်း မိူဝ်ႈပူၼ်ႉမႃးၸိူဝ်းၼၼ်ႉၼႆၶႃႈၼေႃႈ။ ၼၼ်ႉၵေႃႈ ပဵၼ်ထႅင်ႈၶၢဝ်ႇႁူဝ်ၼိုင်ႈၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇၶွပ်ႈၶွပ်ႈဝၼ်းၶႃႈ သုတ်းယဝ်ႉတီႈၼႆႈယဝ်ႉၶႃႈၼႃႇ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းဝၼ်းမိူဝ်ႈၽုၵ်ႈမႃးၶႃႈၼေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈဢေႃႈ။ မႂ်ႇသုင်ၶႃႈ။